မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸုမ်းႁူၵ်းၸုမ်း ႁူမ်ႈၵၼ်ၶွတ်ႇၽွတ်ႈ ၶေႃႇမတီႇၸုမ်းလုၵ်ႉၽိုၼ်ႉမိူင်းတႆး တႃႇတိုၵ်းတေႃးပႅတ်ႈလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ။ တႃႇတိုၵ်းတေႃးပႅတ်ႈလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈၼႆႉ တႃႇတေပေႃးပဵၼ်မႃး မိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇၼႆသေ မိူဝ်ႈဝၼ်းထီႉ 2 လိူၼ်မၢတ်ႉၶျ် ပီ 2021 လိူၼ် 3 လွင်ႈ 4 ၶမ်ႈ ပီတႆး 2115 ၼီႈ ၸုမ်းလုၵ်ႈႁဵၼ်းတႆးလႄႈ ၸုမ်းတူင်ႉၼိုင်သုၼ်ႇလႆႈတီႇမူဝ်ႇၶရေႇသီႇ ႁူၵ်းၸုမ်း ႁူမ်ႈၵၼ်သေ ၶွတ်ႇၽွတ်ႈၶိုၼ်ႈမႃး ၶေႃႇမတီႇၸုမ်းလုၵ်ႉၽိုၼ်ႉမိူင်းတႆး Shan State Revolutionary Committee SSRC ၼႆယဝ်ႉ။ ယိူင်းဢၢၼ်းလူင် ၶေႃႇမတီႇ SSRC မီးယူႇသီႇၶေႃႈ။ ၼိုင်ႈ၊ တႃႇတေတိုၵ်းတေႃးပႅတ်ႈလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ ႁႂ်ႈမူတ်းႁၢႆ။ သွင်၊ တႃႇတေပူတ်းယႃႉႁုပ်ႈသိမ်းပႅတ်ႈ ပိူင်ငဝ်ႈပိုင်းမိူင်း 2008။ သၢမ်၊ တႃႇတေၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇ။ သီႇ၊ ႁႂ်ႈပွႆႇပၼ်တူဝ် ၵူၼ်းဢၼ်ထုၵ်ႇတီႉၺွပ်းဝႆႉတင်းမူတ်းၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ ၶွတ်ႇၽွတ်ႈၶေႃႇမတီႇၼၼ်ႉ လႆႈႁၼ်ပႃးဝႃႈ မိူင်းႁူမ်ႈတုမ်ၼႆႉ တႄႇသေမိူဝ်ႈမိူင်းသၼ်လွႆလႄႈ ထုင်ႉလိၼ်ပဵင်း ႁူမ်ႈၵၼ်ပဵၼ်မိူင်းႁူမ်ႈတုမ်ၼႆႉ ၶၢဝ်းတၢင်း 70 ပီပၢႆ လႆႈပဵၼ်သိုၵ်းၼႂ်းမိူင်းထႅင်ႈသေ ႁဵတ်းႁႂ်ႈဝၢၼ်ႈမိူင်းၵွတ်ႇၽၢၼ် သိုၵ်းၼႂ်းမိူင်းၵေႃႈ ယိုၼ်းယၢဝ်းမႃးႁိုင်ၼၢၼ်းတႄႉတႄႉ။ ပၼ်ႁႃၸိူဝ်းၼႆႉ ယူႇတီႈၸုမ်း SSRC ယုမ်ႇယမ်ဝႃႈ ပဵၼ်ပၼ်ႁႃၵၢၼ်မိူင်း ပၼ်ႁႃလၢႆးဢုပ်ႉပိူင်ႇဝၢၼ်ႈမိူင်း ဝႃႈၼႆ။ တႄႇသေမိူဝ်ႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆႉ ဢၼ်ၸၢဝ်းၶိူဝ်းတင်းသဵင်ႈ မုင်ႈမွင်းၶတ်းၸႂ်ႁဵတ်းသၢင်ႈ ၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇတီႇမူဝ်ႇၶရေႇသီႇလႄႈသင်၊ လွင်ႈၵတ်းယဵၼ်ၼိမ်သဝ်းၼႂ်းမိူင်းလႄႈသင်၊ လွင်ႈသုၼ်ႇလႆႈလွတ်ႈလႅဝ်း ၵူၼ်းမိူင်းပဵၼ်ယႂ်ႇတီႇမူဝ်ႇၶရေႇသီႇလႄႈသင် လႆႈလူႉၵူၼ်ႇပင်းၵႂႃႇမူတ်းယဝ်ႉ။ ယွၼ်ႉၼၼ် ၼင်ႇႁိုဝ်ပေႃးတေထိုင်တီႈ ၶေႃႈယိူင်းမၢႆလူင်ၼၼ်ႉ ၸုမ်း SSRC တေလုၵ်ႉၽိုၼ်ႉသၢၼ်ၶတ်း ၸဝ်ႈဢမ်ႇၼၢတ်ႈၵႂႃႇ ႁႂ်ႈပေႃးထိုင်တီႈ ဝႃႈၼႆ။ မိူင်းႁူမ်ႈတုမ်လူင်ႁဝ်းၼႆႉ လႆႈထုၵ်ႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈ လႆႈယူႇၽၢႆႇတႂ်ႈလၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇ ဢၼ်ၵႅၵ်ႉဢၼ်ၽၢင်းမႃး လၢႆသိုပ်ႇလၢႆပၢၼ်ယဝ်ႉလႄႈ ၸွမ်းၼင်ႇၸၢဝ်းၶိူဝ်းၶႂ်ႈလႆႈ မုင်ႈမွင်းမိူင်းတီႇမူဝ်ႇၶရေႇသီႇၾႅတ်ႇတရႄႇၼၼ်ႉၵေႃႈ လႆႈထုၵ်ႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈၶဝ် ၶီႇၼဵၵ်းတဵၵ်းတဵင်ဝႆႉလႄႈ တႃႇတေႁွတ်ႈထိုင်တီႈယိူင်းမၢႆၼၼ်ႉ မီးလွင်ႈယၢပ်ႇၽိုတ်ႇတင်းၼမ် ဝႃႈၼႆ။ ၶေႃႇမတီႇ SSRC ၼႆႉ ၸုမ်းလုၵ်ႈႁဵၼ်းတႆး Shan Students Unit၊ ၸုမ်းလုၵ်ႈႁဵၼ်းၸၼ်ႉၸွမ်တူၼ်တီး TGUSU၊ ၸုမ်းလုၵ်ႈႁဵၼ်းၸၼ်ႉၸွမ်ထႅၵ်ႉၼူဝ်ႇလူဝ်ႇၵျီႇတူၼ်တီး TTUSU၊ ၶေႃႇမတီႇၸၢဝ်းၶိူဝ်းမိူင်းသၼ်လွႆ SRNC၊ ၸုမ်း 24 State Fighters 88 တွင်ႇၵျီး လႄႈ ၶေႃႇမတီႇပွင်သၢင်ႈတူင်ႉၼိုင်လွင်ႈတီႇမူဝ်ႇၶရေႇသီႇ ACDD Shan ႁူမ်ႈၵၼ်သေ ၶွတ်ႇၽွတ်ႈဝႆႉၼႆယဝ်ႉ။ သင်ၸိူဝ်ႉဝႃႈ ၽူႈလႂ်ၸုမ်းလႂ် ၶႂ်ႈၶဝ်ႈႁူမ်ႈပႃးၸွမ်း ၶေႃႇမတီႇၸုမ်းလုၵ်ႉၽိုၼ်ႉမိူင်းတႆး SSRC တႃႇသၢၼ်ၶတ်းလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ ၵေႃႇတင်ႈၸိုင်ႈမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။